ယွၼ်ႉပိူဝ်ႈဢိင်ၼႃႈၵၢၼ်မိူင်းသေလႄႈ လႆႈမႃးၵမ်ႉထူပ်းၵေႃႈ ၵၢၼ်မိူင်းဢၼ်ၼႆႉဝႃႈ ႁဝ်းဝႃႈလႆႈဝႃႈ ၶဝ်ဝႃႈ ၵၢၼ်ၽိတ်းၵူတ်းမၢႆမိူင်းမၢၼ်ႈၼႆႉၼေႃႈ ႁဝ်းဝႃႈပဵၼ်ၸုမ်းလုၵ်ႉၽိုၼ်ႉ လႆႈပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈလုၵ်ႉၽိုၼ်ႉလႄႈ ဝႃႈလႆႈၶၢမ်ႇတူၵ်းၶွၵ်ႈမႃး လႆႈၺႃးၺွပ်းၸွမ်းတၢင်းၼႆႉ ၵေႃႈယင်းဢၢၼ်းဢမ်ႇၽႅဝ်ထိုင်ၸိုင် ထိုင်တီႈသေလႄႈ လႆႈမႃးပဵၼ်ၸိူင်ႉၼၼ်။ တၢမ်ႇၶွၵ်ႈၼႆႉ တၢမ်ႇတၢႆၼိုင်ႈဢၼ်သေ ယဝ်ႉၵေႃႈ ပီၼႆႉ 25 ပီ။ မိူၼ်ၸိူင်ႉဢမူႉၸိူဝ်းၼႆႉၵေႃႈ ပေႃးၶဝ်မႃး မိူၼ်ၸိူင်ႉဢမူႉၵွင်ႈ ဢမူႉယႃႈၸိူဝ်းၼႆႉ ၶဝ်ၶိုၼ်းသွႆးၶိုၼ်းတၢင်းလင်မႃး ဢဝ်ငိုၼ်းတူႈဝႃႈ ငိုၼ်းမိူင်းထႆးဝႃႈ ၸိူင်ႉၼႆ ၶဝ်ၵဵပ်းမႃး ၸူးၸူးၵၼ်မႃး ၶဝ်ပွင်ၵၼ်သေၼႆႉ 25 ပီ။ 25 ပီသေၵေႃႈ ၼႂ်းငၢၼ်းတေႃႇပွင်ၵၢၼ်မူႉၼႆႉ ၶဝ်ဝႃႈတၢမ်ႇတၢႆ။ တေၸႃႉမႃးတႄႉ ၶဝ်ယွပ်းမႃးလႃႈသဵဝ်ႈ။ လုၵ်ႉၶွၵ်ႈလႃႈသဵဝ်ႈ ၵမ်းလဵဝ်ၵေႃႈ ဢမ်ႇလႆႈဝႃႈၶႃႈ။ ၶဝ်မႃးၶိုၼ်းမႃး ၶဝ်ၸႅတ်ႈၵႆလႃႈသဵဝ်ႈသေၵေႃႈ လႆႈၶိုၼ်းလုမ်းလႃႈသဵဝ်ႈ။ ပေႃးဝႃႈသေ တတ်းဢမိင်ႉယဝ်ႉ မွၵ်ႈ 3 ဝၼ်း 4 ဝၼ်းၼႆၵေႃႈ ၶဝ်ၶိုၼ်းသူင်ႇမၼ်းတလေး။ မၼ်းတလေးၼႆႉ လႆႈၼွၼ်းၼိုင်ႈၶိုၼ်းၼႆၵေႃႈ ၶိုၼ်းၸႅၵ်ႇၵၼ်ၼိုင်ႈၵေႃႉ ၼိုင်ႈတီႈ ႁႃႈႁူၵ်းၵေႃႉၼႆၵေႃႈ ႁႃႈၼႆ မၼ်းတူၵ်းၵႆသူႇပူႇ။ ဢၼ်တီႈႁဝ်းၵႂႃႇၸွမ်းၵၼ် ႁူၵ်းၵေႃႉ ၵႆသူႇပူႇၼႆႉ ၵိုတ်းဝႆႉၼိုင်ႈၵေႃႉ။ ၵမ်ႈၽွင်ႈၵေႃႈ တူၵ်းမိၼ်းၶႅၼ်ႇဝႃႈ တႆးယတ်းထွင်ႇဝႃႈၸိူင်ႉၼႆၼေႃႈ တႃႇယႃႇဝတီႇဝႃႈၸိူင်ႉၼႆ ၵမ်ႈၽွင်ႈၸိူင်ႉၼၼ်ၵေႃႈ ၶႃႈၵေႃႈဢမ်ႇယၢမ်ႈၽႅဝ်လႄႈ ၶႃႈၵေႃႈဢမ်ႇလႆႈႁူႉသဵင်ႈ။ ၵူၺ်းၵႃႈ မိူဝ်ႈလဵဝ် ငိၼ်းဝႃႈ ၶဝ်ဝႃႈ သႃႇတၢၼ်ႇၶျွင်း တေဝႃႈ မီးတႃႇယႃႇဝတီႇၼႆၶႃႈ။ မီးမႃးၼိုင်ႈၵေႃႉ ပူႇၵျီးၸၢႆးၽူင်းၼႆႉ ၵိုတ်းဝႆႉၼိုင်ႈၵေႃႉၼႆႉ မီးတႃႇယတ်းထွင်ႇ တႃႇယတ်းထွင်ႇၼႆႉ ၵိုတ်းဝႆႉၼိုင်ႈၵေႃႉ။ လႄႈ ၵႆသူႇပူႇၼႆႉ ၵိုတ်းဝႆႉ ၸၢႆးတႃႇတူးၶူဝ်တႃႇ ၸၢႆးတူးၶူဝ်တႃႇတူး သူၵိုတ်းဝႆႉထႅင်ႈၼိုင်ႈၵေႃႉ။ မီးၵိုတ်းၶဝ်သၢမ်ၵေႃႉ။ ၶဝ်ၼႆႉ ၵွၼ်ႇ ယွၼ်ႉပိူဝ်ႈၸိူင်ႉႁိုဝ် ၶဝ်ပႆႇလွတ်ႈမႃးၼႆ ၶဝ်ၼႆႉ ၶဝ်ၺႃးတၢမ်ႇတၢႆသၢမ်ဢၼ် မိူၼ်ၸိူင်ႉဝႃႈ ဢမူႉႁႅမ်ၵူၼ်းၸိူဝ်းၼႆႉႁႃႉၼႆ ပႃးၶဝ်မိူဝ်ႈဝၼ်းတၢင်းၶဝ်ႁဵတ်းထွၵ်ႈ ၶဝ်ႁႅမ်ထွၵ်ႈလၢၼ်ႉယေးၸိူဝ်းၼႆႉၼေႃႈ။ ယဝ်ႉၼၼ်ႉၼႆႉ ယွၼ်ႉပိူဝ်ႈဝႃႈ ဢမ်ႇပႃးၶႃႈလႄႈ ၶႃႈပဵၼ်ၽၵ်းၼႆႉ ၵေႃႈမႃးၸွမ်းၶဝ်လႄႈ မိူဝ်ႈဝၼ်းတၢင်းမိူၼ် KIA လုၵ်ႈဢွၼ်ႇၸွမ်းၶဝ် ၵႃႈၶျိၼ်ႇ KIA ၸိူဝ်းၼႆႉၶႃႈ။ မိူဝ်ႈဝၼ်းတၢင်းၼႆႉ ယွၼ်ႉပိူဝ်ႈဝႃႈ ၶဝ်ႁႅမ်ၵူၼ်းၸိူဝ်းၼႆႉၼႆ ၶဝ်ၸွႆႈဢမူႉတၢမ်ႇတၢႆဝႃႈ မီးပဵၼ်ၼိုင်ႈၵေႃႉ သွင်သၢမ် သၢမ်ၸွမ်းၼႆႉ သီႇ ဢမူႉတၢမ်ႇတၢႆ သီႇဢၼ်ၶႃႈ။ ၶဝ်ဝႃႈ လႄႈၸူးၶဝ်ၼႆႉၼေႃႈ။ ၵမ်းၼႆႉ ၸၢႆးတူးၼႆႉ သၢမ်ဢၼ်၊ ၸၢႆးၽူင်းၵေႃႈ သၢမ်ဢၼ်၊ ၵိုတ်းၶဝ်သၢမ်ၵေႃႉ။ မိၼ်းဢွင်ႇၼႆႉ မၼ်းတၢႆၵႂႃႇၼႂ်းၶွၵ်ႈၶႃႈ။ မိၼ်းဢွင်ႇၼႆႉၵေႃႈ မၼ်းၵေႃႈတူၵ်း တၢမ်ႇတၢႆသၢမ်ပွၵ်ႈ။ လႄႈ မၼ်းၵႅမ်ႇမႃး ယိၼ်းမူတ်း မၼ်းပႆႇယူႇယိၼ်းလီၶႃႈယဝ်ႉ။ ယဝ်ႉ သဵင်ႈၵႂႃႇၼႂ်းၶွၵ်ႈၶႃႈ။ မိူဝ်ႈၶႃႈတိုၵ်ႉယိၼ်း မိူဝ်ႈဝႃး မိူဝ်ႈသိုၼ်းၼႆႉ ၵူႈပွၵ်ႈၵေႃႈ ဢမ်ႇလႆႈယိၼ်း။ တၢမ်ႇၶွၵ်ႈၼႆႉဝႃႈ တၢမ်ႇတၢႆသေတႃႉၵေႃႈ ၸိုဝ်ႈမၼ်းၵူၺ်းသေတႃႉၵေႃႈ ၵမ်းၼႆႉ ပႆႇတၼ်းထိုင်ပီ လႆႈယူႇတဵမ်ပီၼၼ်ႉၶႃႈၼေႃႈ လႆႈဢွၵ်ႇမႃး။ တင်းမူတ်းၼႆႉ 7 ပီပၢႆ 7 လိူၼ်ၶႃႈယူႇ။ ၵူၼ်းယူႇၼႂ်းၶွၵ်ႈဝၢင်းတႄႉၼေႃႈ ဝႃႈၽႂ်ၶႃႈၼေႃႈ တုၵ်ႉၼႆႉတုၵ်ႉၶ ဝၢင်းၽႂ်မၼ်းၶႃႈၼေႃႈ။ ၸိုင် ယႃႇဝႃႈသင်ၼႃႇ ပၼ်ငိုၼ်း 1 လိူၼ် 1 ပီ 100,000 ၼႆၵေႃႈၼႆၼေႃႈ ႁႂ်ႈမႃးယူႇၼႂ်းၶွၵ်ႈၼႆၵေႃႈ ဢမ်ႇမီးၽႂ်ယူႇ၊ ပၼ် 1 လၢၼ်ႉၼႆၵေႃႈ ဢမ်ႇမီးၽႂ်ၵႂႃႇယူႇ။ ၶႃႈယၢမ်ႈ ၶဝ်ဝႃႈ ၵူၼ်းတူၵ်းၶွၵ်ႈ ၶဝ်ဝႃႈ တူၵ်းၶွၵ်ႈ 3 လိူၼ် ၶဝ်ဝႃႈ ယူႇလႆႈ 25 ဝၼ်းၸိူင်ႉၼႆ မၼ်းဢဝ်ဢွၵ်ႇၵႂႃႇၼႂ်းဝဵင်း မၼ်းဢဝ်ၵႂႃႇႁဵတ်းၵဵပ်းပႅတ်ႈ ဝႃႈၸိူင်ႉၼၼ် ဢဝ်ႁဵတ်းၵၢၼ်ၸိူင်ႉၼၼ်ၼေႃႈ။ ၵမ်းၼႆႉ မၼ်းယူႇလႆႈ လၵ်ႉပၢႆႈၵၼ် မႃးထၢမ်ဝႃႈ ဢႃႈ ပဵၼ်သင်လႄႈ ဢမ်ႇယူႇလႆႈဝႃႈ။ ၸိူင်ႉတီႈဝႃႈ 1 ၸူဝ်ႈမူင်းၵေႃႈ ဢမ်ႇၶႂ်ႈယူႇ၊ 1 ၸဵတ်းၵၼ်ႉၵေႃႈ ဢမ်ႇၶႂ်ႈယူႇ ၸင်ႇဝႃႈလၵ်ႉပၢႆႈ။ ပေႃးပဵၼ်ၸိူင်ႉၼၼ်မႃး ႁဝ်းၼႆႉ ဢမ်ႇၸိူင်ႉဝႃႈ ဢမ်ႇမီးပီဢမ်ႇမီးဝၼ်းၵၼ်ၼေႃႈ လႆႈတူၵ်းၶွၵ်ႈမႃးၸိူင်ႉၼႆၼႆႉ ယႃႇဝႃႈ ပိူဝ်ႈတေၼဵၵ်းၸႂ်ႁဝ်း ႁဝ်းယူႇလၢႆလၢႆၵူၺ်းၵေႃႈ ပေႃးတူၵ်းၶၢင်ႈၵူၺ်းၶႃႈ။ ပေႃးၸိူင်ႉၼၼ်မႃးၼႆ ၼမ်ႇပၢတ်ႈၼိုင်ႈၼႆႉ လွင်ႈၵိၼ်တၢင်းယႅမ်ႉၶႃႈၼႃႇ။ တၢင်းၼုင်ႈတၢင်းဝႆ လွင်ႈၵိၼ်တၢင်းယႅမ်ႉ တင်းသဵင်ႈၼႆႉ ၸႂ်ယႂ်ႇၵႆႁိူၼ်းမႃးသူင်ႇႁႂ်ႈလႆႈ သူင်ႇႁႂ်ႈလႆႈၵိၼ်။ ပေႃးဝႃႈၵႆႁိူၼ်းၵႆၸိူင်ႉၼႆ မႃးသူင်ႇလႆႈၵေႃႈ လႆႈၵိၼ်ၼႃႇ။ ပဵၼ်ၸိူင်ႉၼၼ်။ ပေႃးၸႂ်ယႂ်ႇၵႆထွင်ႇၶဝ်လဵင်ႉၼႆ မိူဝ်ႈၵၢင်ၼႂ်မႃး ၶဝ်လဵင်ႉၶဝ်ႈလႅဝ်ႁေ ၼိုင်ႈတၢဝ်ႇ ယဝ်ႉၵေႃႈ ပေႃးထိုင် 10 မူင်း 10 မူင်းၶိုင်ႈမႃးၸိူင်ႉၼႆ ၶဝ်လဵင်ႉၶဝ်ႈႁေ တင်းထူဝ်ႇလိူင်ႁေ ၶဝ်ဝႃႈ ပေႃးၵၢင်ၶမ်ႈမႃးၼႆ ထူဝ်ႇလိူင်ၵေႃႈ ဢမ်ႇလႆႈၵိၼ်ၼေႃႈ။ ၶဝ် ၵႂၢမ်းမၢၼ်ႈၶဝ်ဝႃႈ တၼ်ႇတပေႃး ၶဝ်ဝႃႈၼႆၼႃႇ ဝႃႈၼမ်ႉၽၵ်းႁုင်ၼၼ်ႉၶႃႈၼေႃႈ။ မၼ်းၸိူင်ႉဝႃႈ ၼမ်ႉၽၵ်းၵမ်ႇၸွၼ်ႇႁႃႉ မၼ်းၸိူင်ႉၼၼ် ဝႃႈၼမ်ႉၽၵ်း ဢၼ်ၼႆႉၶဝ်ဝႃႈလႆႈၽၵ်းမူဢေႃႈၼေႃႈ ႁိၼ်းၼူၼ်ႉဝႆႉ ၶဝ်ဝႃႈၼႃႇ ၵိၼ်ၸိူင်ႉၼၼ်ၼႆၶႃႈ။ ၸင်ႇဝႃႈ လွင်ႈတၢင်းယၢပ်ႇၽိုတ်ႇၼႆႉ မီးယူႇသေႇသေႇ။ ဢွၼ်တၢင်းၶႃႈတေ တင်ႈတႄႇၸႃႉတူၵ်းၶွၵ်ႈလႆႈမွၵ်ႈ ပေႃးမႃးၽႅဝ်ၵႆႈသူၺ်ႇပူႇၼႆႉ ၵႆႈႁိူၼ်းၵေႃႈ ၵပ်းသိုပ်ႇလႆႈ ၵပ်းသိုပ်ႇလႆႈၵေႃႈ မၢင်ပွၵ်ႈမၢင်လႂ် တႃႇတေၵိၼ်ၶဝ်ႈၼိုင်ႈတႃႇၼႆႉ ၽွင်ဝၢၼ်ႈၼႆႉၵေႃႈ ဢမ်ႇလႆႈသႂ်ႇ။ ယႃႇဝႃႈတေၵိၼ်ၶဝ်ႈဢိမ်ႇၽၵ်းဝၢၼ် မိူၼ်ၸိူင်ႉၶိုဝ်းတႄႉ ၶဝ်ထုၵ်ႇပၼ်ႁႂ်ႈ ၽွင်ဝၢၼ်ႈၵေႃႈ ဢမ်ႇလႆႈၵိၼ်ၵၼ်။ မိူဝ်ႈတႄႇၸႃႉႁဝ်းၵႂႃႇတႄႉ ၼိုင်ႈႁွင်ႈၼႆႉ လႆႈယူႇပဵၼ်သီႇၵေႃႉၸိူင်ႉၼႆ။ သီႇၵေႃႉ မၢင်ပွၵ်ႈ မိူဝ်ႈတႄႇၸႃႉၵႂႃႇၼႆႉ ႁိူတ်ႇဝႃႈၸိူင်ႉၼႆၵေႃႈမီးၶႃႈၼေႃႈ။ ႁိူတ်ႇဝႃႈ ယုင်းဝႃႈၸိူင်ႉၼႆ ဢမ်ႇမီးၽႃႈၵင်ႈယုင်းၶႃႈလူးၼေႃႈ။ ဝႃႈ ႁိူတ်ႇဝႃႈၸိူင်ႉၼႆၵေႃႈ ၶဝ်သိတ်ႇယႃပၼ်ၶႃႈ။ ပေႃးၸိူင်ႉၼၼ်မႃး ၵၢင်ၶမ်ႈမႃးၼႆႉ ဝႃႈမႆႈၵေႃႈမႆႈ ၼၼ်ႉလႄႈ ဢဝ် မၢင်ၵေႃႉၵေႃႈဢဝ် မၢင်ၵေႃႉၵေႃႈဢဝ်ဝီးဝႃႈသင်ဝႃႈ ၸိူင်ႉၼႆဝီး မၢင်ၵေႃႉၵေႃႈႁႅမ် ႁိူတ်ႇၵေႃႈႁႅမ် ႁဵတ်းၼၼ် လိူတ်ႈၸိူင်ႉၼႆၵေႃႈယွႆႉဝႃႈ ၸိူင်ႉၼႆ ၽႃႈမၢင်ၵေႃႉ ပဵၼ်ၽႃႈၶၢဝ် ၸိူင်ႉၼႆၵေႃႈလႅင်ဝႃႈ ၸိူင်ႉၼၼ်ၵေႃႈႁႆႈ မၢင်ပွၵ်ႈမၢင်လႂ်ၶႃႈတႄႉၶႃႈ ၶႂ်ႈၶၢၼ်ႉသုၵ်ႉသၵ်ႉၶႃႈ ၶႂ်ႈႁႅမ်တုတ်ႉသႂ်ႇပိူၼ်ႈၼႃႇၶႃႈ သုၵ်ႉသၵ်ႉၼႆၵေႃႈ မၢင်ပွၵ်ႈၼွၼ်းပႅတ်ႈ မၢင်ပွၵ်ႈတႄႉၵေႃႈ ပေႃးၶႃႈ မၢင်ပွၵ်ႈ ငၢင်ႈၵိူင်းပိူၼ်ႈၶဝ် ၶဝ်မႃးႁႅမ် ၵူၺ်းၶဝ် မၢင်ပွၵ်ႈဢမ်ႇၶႂ်ႈပၼ်ႁႅမ် ပေႃးႁႅမ်ဢဝ်လိူတ်ႈၼေႃႈ လိူတ်ႈၼမ်ႉၼူၵ်ႉဝႆႉ ၶၢၼ်ႉသၵ်ႉ သိုဝ်ႈၽႃႈၶဝ်ဝႃႈၼႆ မၢင်ပွၵ်ႈမၢင်လႂ် ပေႃးသုၵ်ႉသၵ်ႉၵၼ် မိူဝ်ႈဝၼ်းတင်းတႄႉ ၶႂ်ႈယႃႈယႃဝႃႈ ၸိူင်ႉၼႆတႄႉ ဢမ်ႇလႆႈထိုင်တီႈၶႃႈ။ ၵူၺ်းၵႃႈ ပေႃးဝၢႆးလင်မႃးတႄႉ မိူဝ်ႈလဵဝ်တႄႉ မီးတူၵ်းလႃႈလူး။ ၵူႈပွၵ်ႈတႄႉ ၶဝ်ၸႂ်ယႂ်ႇ ဢၼ်ၶဝ်ဝႃႈ ၸႂ်ႉသႄးမူးၶဝ်ၵၼ်ၼႃႇ၊ ၸႂ်ႉသႄးမူးၶဝ် ယူတ်းယႃႁႂ်ႈၵေႃႈ ပေႃးသႄးမူးဢမ်ႇပေႉလႆႈၼႆ ၸႂ်ႉၼႂ်းသႄးယုင်ႇ ၼႂ်းဝဵင်းမႃး ၼိုင်ႈပၢတ်ႈၼိုင်ႈပွၵ်ႈၼႆႉ ၶဝ်မႃးယူတ်းယႃပၼ်။ ပေႃးယူႇလီၵေႃႈ မီးႁႅင်းၶႃႈၼေႃႈ၊ ပေႃးမီးႁႅင်းၵေႃႈ ႁႃပိင်ႇၺႃႇၵေႃႈ ငၢႆႈဢမ်ႇၸႂ်ႈၶႃႈ။ ၵူၺ်းၵႃႈ ၵူၼ်းပိူၼ်ႈၼႆႉ ပိူၼ်ႈႁၼ်ႁူဝ်ၶေႃႈသၢမ်ၶေႃႈၼႆႉသေလႄႈ ႁၼ်ႁူဝ်ၶေႃႈသၢမ်ၶေႃႈၼႆႉလႄႈ ၸင်ႇဝႃႈ ပေႃးၸိူင်ႉၼၼ် ပၼ်မၼ်းယူႇလီလႄႈ မိူၼ်ၸိူင်ႉဝႃႈၼေႃႈ ပေႃးဝႃႈတွင်ႉၵႂႃႇ ပေႃးတွင်ႉၵႂႃႇၼႆ လူဝ်ႇလဵင်ႉဢလူဝ်ႇ ပေႃးလဵင်ႉဢလူဝ်ႇလႄႈ မၼ်းတွင်ႉၵႂႃႇ ၶႂ်ႈမီးဝႆႉၼႆၶႃႈ။ ၸင်ႇဝႃႈ မၢင်ပွၵ်ႈမၢင်လႂ် ၶႂ်ႈပႃးယူႇလီၼႆႉ တီႈၸိင်ႇၼႆႉ ၶႃႈဢမ်ႇယူႇလႄႈ ဢမ်ႇၸႂ်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉ မိူၼ်ၸိူင်ႉ ဢိင်ၼိူဝ်ၸုမ်းၵေႃႉၼိုင်ႈၵေႃႉၼိုင်ႈလႄႈ ထၢင်ႇၽိတ်း ဢမ်ႇၼႃႇလူဝ်ႇၵၼ်ၼၼ်ႉၶႃႈၼေႃႈ။ ဝႃႈလႆႈပဵၼ်ၵႂႃႇၸိူင်ႉၼၼ်မႃး ၶၢဝ်းတၢင်းပီပၢႆၼႆႉၶႃႈ ဢမ်ႇယူႇလီ ၶႃႈလႆႈၶိုၼ်ႈသီႇယုင်ႇၵူၼ်းၶႃႈ။ မၢင်ပွၵ်ႈမၢင်လႂ် မွၵ်ႈ 5 ဝၼ်း 5 7 8 ဝၼ်း 9 ဝၼ်း ၸိူင်ႉၼႆ ၶဝ်ႈၼမ်ႉၵေႃႈဢမ်ႇၵိၼ် ၼွၼ်းၵေႃႈဢမ်ႇၼွၼ်း ၸိူင်ႉၼႆၵေႃႈ ယေႃးၵႃႇၸိူင်ႉၼႆၵေႃႈ ပဵၼ်မႃး။ မိူဝ်ႈတင်ႈတႄႇၸႃႉပဵၼ်ယေႃးၵႃႇမႃးၼႆႉ ၶႃႈၼႆႉ ၼင်ႈတြႃးႁေၵေႃႈ ဢၢၼ်ႇလိၵ်ႈဢၢၼ်ႇလၢႆးႁေၼႆႉ ပေႃးဝႃႈၵမ်းၼႆႉ ၼင်ႈတြႃးမႃးယဝ်ႉ ႁိုင်မႃးဢိတ်းၼႃႇၼႆႉ ၵမ်းၼႆႉ ဢွၵ်းဢေႃၼႆႉ မၼ်းပၢင်ႇလီ ဢမ်ႇၸႂ်ႈၶႃႈၼႆႉၼႃႇ။ ယဝ်ႉဝႃႈ ဢမ်ႇၶႂ်ႈၼွၼ်းၼႃႇ။ ပေႃးဢမ်ႇၶႂ်ႈၼွၼ်းမႃး ၸိူင်ႉၼၼ်မႃးၼႆႉ မိူဝ်ႈၼၼ်ႉၼႆႉ ယေႃးၵႃႇၶႃႈၼႆႉ ဢမ်ႇပႆႇပဵၼ်သင်ၶႃႈ။ ၶႃႈယူႇလီ ပိူၼ်ႈမူတ်းဢဝ်ၼႃႇထွမ်ႇ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးၼႆႉ မွၵ်ႈ 8 ဝၼ်း 9 ဝၼ်း ၸိူင်ႉၼႆ ၶႃႈဢမ်ႇၵိၼ် ဢမ်ႇသင် ၶႃႈယူႇဝႆႉၼႆႉ။ ၵမ်းၼႆႉ ဝၢႆးသေ ဢဵၼ်ႁႅင်းၶႃႈ ယုပ်ႈယွမ်းမႃး ၵမ်းၼႆႉ ၶႃႈမႃးၵျၢင်ႉႁႅင်းၶႃႈ။ ၶႃႈၵျၢင်ႉႁႅင်း ဢဝ်မိုဝ်းတဝ်ႉႁေၵေႃႈ ဢဝ်တိၼ်ပူၵ်းၶိုၼ်ႈၼိူဝ်ၽႃႈႁေၼႆႉၼႃႇ လိူတ်ႈၼႆႉမႃးၶဝ်ႈဢွၼ်ႇ ၵႆႉဢွၵ်းဢေႃၼႆႉၶႃႈ။ ပေႃးၸိူင်ႉၼၼ်မႃးၼႆႉ ႁူဝ်ၼႆႉမဝ်းႁေၼႆႉမႃးၼႆႉ ဝူၼ်ႉ ၶႂ်ႈဝူၼ်ႉသင်ဢႃႈ ဝူၼ်ႉဢိတ်းၼိုင်ႈၵေႃႈ ဝူၼ်ႉလႆႈၼႆႉ။ 2011 ၶဝ်ႈမႃး 2012 ၼႆႉၶႃႈၼႆႉ ၼႂ်းဝူင်ႈ ၼႂ်း 1 ပီၼႆႉ တွၼ်းႁႂ်ႈဝႃႈဢမ်ႇတၢႆၶႃႈ။ တင်ႈတႄႇပဵၼ်ၸိူင်ႉၼၼ်မႃးၵေႃႈ ပေႃးယူႇလီ တိၵ်းလႃႈၸိူင်ႉၼႆၵေႃႈ ၽတ်းၸိူင်ႉၼႆၵေႃႈ ဢမ်ႇလႆႈ မၢင်ပွၵ်ႈမႃးလႄႈ ဝူၼ်ႉၵေႃႈ ဢမ်ႇဝူၼ်ႉလႆႈ။ ယႃႇဝႃႈတူၺ်းတီႈၵူၺ်းၵေႃႈ ၶႂ်ႈတူၺ်းလႆႈ။ ဝႃႈမိူၼ်ၸိူင်ႉႁဝ်းယူႇၼႂ်းၶွၵ်ႈၼႆႉၶႃႈၼေႃႈ ဝႃႈ ၶဝ်ပိူၼ်ႈဝႃႈၼေႃႈ ဝႃႈ ၽူႈမီးငိုၼ်းပဵၼ်ၸဝ်ႈ ၽူႈမီးၶဝ်ႈပဵၼ်ၶုၼ်ၼႆၶႃႈၼႃႇ။ ၵူၺ်းၵႃႈ မိူၼ်ၸိူင်ႉႁဝ်းၸိူင်ႉၼႆ ၵူၼ်းၵႆ ၵူၼ်းဝၢၼ်ႈၼွၵ်ႈၼႃးပၢင်ၵႆၼိုင်ႈၵေႃႉၼေႃႈ 1 ပီ ဢွၵ်ႇမႃးၼိုင်ႈပွၵ်ႈၸိူင်ႉၼႆ မီးတၢင်းဝႃႈပဵၼ်ၸိူင်ႉၼႆ။ ပေႃးမီးငိုၼ်းၵေႃႈ ဢမ်ႇၸႂ်ႈၼႆ ဢမ်ႇၸၢင်ႈမိတ်ႈၵူၼ်းလူင်၊ ပေႃးမိတ်ႈၵူၼ်းလူင်ၵေႃႈ တႃႇလိူင်ႈႁဵတ်းလိူင်ႈသၢင်ႈၵေႃႈ ဢမ်ႇမီးသင်။ ယႃႇဝႃႈသင် ပေႃးဝႃႈၶႂ်ႈၵိၼ်ၶဝ်ႈၶူဝ်ႈၵေႃႈ ပေႃးဢမ်ႇပၼ်ၵေႃႈ ပီႈပိူၼ်ႈၵေႃႈ ပိူၼ်ႈၶူဝ်ပၼ်ႁဝ်း ပဵၼ်ၸိူင်ႉၼၼ်မႃး။ ပေႃးဝႃႈၸိူင်ႉၼၼ်ၼႆ ၸိူင်ႉႁဝ်းၸိူင်ႉၼႆ ပေႃႈမႄႈၵေႃႈ မၢင်ပွၵ်ႈ မႄႈၵေႃႈ 1 ပီၼႆႉ မႃးၸႂ်ႉမွၵ်ႈသွင်ပွၵ်ႈသၢမ်ပွၵ်ႈ ႁႂ်ႈၼႆၵေႃႈ ယဝ်ႉၵေႃႈ ဢမ်ႇပၼ်လႆႈသင် ဢမ်ႇမီးသင်ၵိၼ်။ ယႃႇဝႃႈသင် ပေႃးဝႃႈၶႂ်ႈတူၺ်းလိၵ်ႈတူၺ်းၼင်သႂ်ၽိမ်းၸိူင်ႉၼႆ ၵႂႃႇသိမ်းပိူၼ်ႈၵေႃႈ ပိူၼ်ႈပၼ်။ ပၼ်မႃးသေတႃႉၵေႃႈ ဢၼ်မိူၼ်ၸိူင်ႉဝႃႈ ပူၼ်ႉမႃး 2-3 လိူၼ်ႁႃႉ 4-5 လိူၼ်ႁႃႉ ၸိူင်ႉၼႆ ပိူၼ်ႈပၼ်ဢၼ်ၵဝ်ႇဝႆႉၼေႃႈ။ မၢင်ပွၵ်ႈမၢင်လႂ် ပေႃးထိုင် 2003 ႁဝ်းတေလႆႈတိုဝ်း 2001 ၼႆ မၢင်ပွၵ်ႈၵေႃႈ ၸႂ်တူၵ်းယႃႇ။ ၵူၺ်းၵႃႈ ပဵၼ်ၸိူင်ႉၼႆၵေႃႈယဝ်ႉ ၶေႃႈယိူင်းဢၢၼ်းႁဝ်းတႄႉ တူဝ်တူၵ်းၶွၵ်ႈတီႈတႂ်ႈၸႂ်ၼႆႉ မၼ်းတူၵ်းၼႆၵေႃႈ ပွင်ပဵၼ်လႆႈမွၵ်ႈၵႃႈ ၶတ်းၸႂ်ၵႂႃႇၼႆ။ မၢင်ပွၵ်ႈမၢင်လႂ် ၶႂ်ႈတူၺ်းဢင်းၵိတ်ႉၼႆႉ ၶႂ်ႈလဵပ်ႈႁဵၼ်းၼေႃႈ လဵပ်ႈႁဵၼ်းဢင်းၵိတ်ႉ ၸူးပၢၼ်ၵဝ် တိုၵ်ႉတူၵ်းၶွၵ်ႈဝႆႉ သင်ၸိူဝ်ႉဝႃႈ ဢွၵ်ႇၵႂႃႇ မေႃလိၵ်ႈမေႃလၢႆးဢိတ်းၵေႃႈ ၶႅၼ်းဢိတ်း ၶတ်းၸႂ်ၵႂႃႇ။ ၵူၺ်းၵႃႈဝႃႈ ၶတ်းၸႂ်ယူႇသေတႃႉၵေႃႈ ဢမ်ႇထိုင်တီႈလႆႈ။ ပဵၼ်ၸိူင်ႉႁိုဝ် ဢမ်ႇထိုင်တီႈလႆႈၼႆၼေႃႈ။ ပေႃးမီးပပ်ႉ ဢမ်ႇမီးဢၶႂၢင်ႉ ဢႃႇယိတႃႇတေၽတ်း။ ပေႃးၶႂ်ႈၽတ်း ပေႃးမီးၶိင်ႇၽတ်း ၶိင်ႇလဵပ်ႈႁဵၼ်း သမ်ႉမီးၵူၼ်းသိုဝ်ႉပၼ်ပပ်ႉ မိူၼ်ၸိူင်ႉၼၼ်မႃး။ တႃႇတေလႆႈၵမ်ၸိုမ်းၼိုင်ႈဢၼ်ၼႆႉ ၵႂႃႇႁႃလူဝ်ႇလႆႈၽႃး လူဝ်ႇလႆႈၼွမ်းၼႆၶႃႈၼေႃႈ။ ၵူၼ်းလူင်ဝုၼ်ႇထၢၼ်းၶဝ်ၸိူဝ်းၼႆႉ ၵူၼ်းပႂ်ႉၸဝ်ႈၼႃႈတီႈၶဝ်ၸိူဝ်းၼႆႉ ၵူၼ်းပႂ်ႉတူၺ်းၶဝ်ၸိူဝ်းၼႆႉ ဝႃႈပေႃးဝႃႈၸိူဝ်းၼႆႉ ၼွမ်းၶဝ်ၸိူဝ်းၼႆႉ ပေႃးၶဝ်ပၼ်မႃးၵေႃႈ လႆႈလၵ်ႉတႅမ်ႈဢဝ် ၽတ်းလိၵ်ႈၽတ်းလၢႆးၸိူဝ်းၼႆႉၵေႃႈ လုတ်ႉလုတ်ႉလတ်းလတ်းၼႆႉ ပဵၼ်ၸိူင်ႉၼၼ်မႃး။ ၵူၺ်းၵႃႈဝႃႈ တူဝ်တူၵ်းၶွၵ်ႈၶႂ်ႈလႆႈ ၸႂ်လႆႈတူၵ်းၶွၵ်ႈ ၸင်ႇဝႃႈ ပဵၼ်လႆႈမႃးမွၵ်ႈၶၼႃႇ။ ႁူႉဝႃႈတေဢွၵ်ႇမႃးၼႆႉတႄႉ ၸႂ်လႆႈပျေႃႇၶႃႈ။ ပဵၼ်ၸိူင်ႉႁိုဝ်ဝႃႈ ၵွပ်ႈပိူဝ်ႈဝႃႈ လႆႈဢသၢၵ်ႈလႆႈ 10 ယူႇမႃး တီႈမိူဝ်ႈဢသၢၵ်ႈလႆႈ 15 လႆႈဢွၵ်ႇမႃးၼႂ်းမိူဝ်ႈလဵဝ်ၼႆႉ ၶၢဝ်းတၢင်းမွၵ်ႈ 18 ပီၼႆႉၶႃႈဝႃႈ မိူဝ်ႈၼႆႉတႄႉ လႆႈမိူဝ်းႁိူၼ်းဢဝ်ၼႆၵေႃႈ ၸႂ်ၼႆႉပျေႃႇၼႃႇ။ ၵူၺ်းၵႃႈ တႃႇတေဝူၼ်ႉၵၢၼ်သင်ဝႃႈၼႆ ၼၼ်ႉတႄႉ ဢမ်ႇပႆႇၸၢင်ႈဝူၼ်ႉ။ ပေႃးဢွၵ်ႇမိူဝ်းဝႃႈ တေႁဵတ်းသင် တေသင် တေမိူဝ်းႁႃၵိၼ်ႁႂ်ႈသင် ၵိၼ်ၼႃးသင် တုၵ်ႉၶၸိူင်ႉႁိုဝ်ၼႆ ၶႃႈဢမ်ႇဝူၼ်ႉၼႃႇ။ ၵူၺ်းၶႃႈ ၶိုၼ်းၼိုင်ႈၼႆႉ ၶႃႈဝႃႈ ပေႃးလႆႈမိူဝ်းၵေႃႈ လႆႈမိူဝ်းၸဝ်ႈမႄႈၼႆၶႃႈ ၶႃႈၸူမ်းၼႃႇ။ မိူၼ်ၸိူင်ႉဝႃႈ ဢွၵ်ႇၶႃႈၵေႃႈ ပႂ်ႉဝႆႉၶႃႈ ဢသၢၵ်ႈလႆႈ 90 ပၢႆယဝ်ႉ ၶႃႈဝႃႈၼႃႇ ထဝ်ႈၵေႃႈထဝ်ႈၼႃႇ။ ၵူၺ်းၵႃႈ မိူဝ်ႈလဵဝ် ပႂ်ႉၵေႃႈ မိူဝ်ႈပီၵၢႆ မႄႈမႃးၸႂ်ႉၶႃႈ ၼႂ်းလိူၼ် 9 ၼႆႉတႄႉဝႃႈ တိုၵ်ႉမီးယူႇ။ ၵူၺ်းၵႃႈ ပီၼႆႉတႄႉ ၶႃႈဝႃႈ ၶႃႈ ပေႃးၶႃႈမိူဝ်းလႆႈထူပ်း ၼႆႉ ႁဝ်းတင်းဢွၵ်ႇႁဝ်း မိူဝ်းၵၼ်တေႃႇ ထႅင်ႈၵမ်းၼိုင်ႈ လႆႈဝႃႈ ၶႃႈၵုသူဝ်ႇလီယဝ်ႉ ၶႃႈဝႃႈ။ ဢၼ်ပဵၼ်မႃးၼႂ်းၶွၵ်ႈၸိူဝ်းၼႆႉၵေႃႈ မိူၼ်ၸိူင်ႉၼင်ႇဝႆႉၼင်ႇၼွင်ႉၽၼ်ဝႆႉဝႃႈ ပေႃးၸိူင်ႉၼၼ်မႃး ၶူဝ်းလဵင်းဝႆႉၸိူဝ်းၼႆႉ ၶူဝ်းၼႂ်းဝႆႉၼႂ်းၶွၵ်ႈၼႆႉ ၶႃႈပႅတ်ႈဢဝ်မူတ်း ၶဝ်ဢဝ်မႃးသင် ဢဝ်မႃးၶူတ်ႇတၵ်းၼႆႉ ယွၼ်ႉဝႆႉပျေႃႇလူးၼႃႇ။ မၢင်ပွၵ်ႈ ဢဝ်ၽူင်းၶႃႈ ၼမ်ႇပၢတ်ႈၽူင်းၸိူဝ်းၼႆႉ ဝႆႉၼႂ်းၼၼ်ႉၵေႃႈ မၢင်ပွၵ်ႈ ၵူၼ်းလိုမ်းဝႃႈ ၵမ်းလႆႈဢဝ်မႃး။ မိူဝ်ႈလဵဝ်ဝႃႈ ဢွၵ်ႇမႃးလႆႈဝၼ်းသွင်ဝၼ်းၵေႃႈ ၼႂ်းပႃႇတီႇၽႂ်ပႃႇတီႇမၼ်းၼႃႇ ၸုမ်းၽႂ်ၸုမ်းမၼ်းၼႆႉ ဢွၼ်ၵၼ်ႁၢင်ႈႁႅၼ်းတူင်ႉၼိုင်ၸိူင်ႉၼႆၵေႃႈ ပဵၼ်ၸိူင်ႉႁိုဝ် ၸႂ်တႄႉ လိူတ်ႈၶိုၼ်ႈသေတႃႉ ၵူၺ်းၵႃႈ မိူဝ်ႈလဵဝ် တေၸႃႉဢွၵ်ႇမႃးၵေႃႈ ၸုမ်းၽႂ်ၸုမ်းမၼ်း ပႃႇတီႇၽႂ်ပႃႇတီႇမၼ်း ၼင်ႇႁိုဝ်တေပဵၼ်ၶိုၼ်ႈယႂ်ႇၼၼ်ႉၼႃႇ ဢွၼ်ၵၼ် ၶတ်းၸႂ်လဵပ်ႈႁဵၼ်းၵႂႃႇၸိူင်ႉၼၼ် ဢွၼ်ၵၼ်သွၼ်ၵၢၼ်ၵၼ်ၵႂႃႇၸိူင်ႉၼၼ် ႁဵတ်းၵၢၼ်ၵႂႃႇၸိူင်ႉၼၼ်ၵေႃႈ ၶႃႈႁဝ်းယိၼ်းၸူမ်းၸွမ်းၵူႈပႃႇတီႇၼႃႇ ၸိူင်ႉၼၼ်။